ၵူၼ်းလုၵ်ႈဝၼ်းပုတ်ႉ ထွမ်ႇတၢင်းၼႆႉၶႃႈ။ ပဵၼ်ၵူၼ်းသိုဝ်ႈယူဝ်းၶႃႈၼႃႇ၊ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းၶႃႈ ၵူၼ်းလုၵ်ႈဝၼ်းပုတ်ႉၼႃႇ။ လႄႈ ၸႂ်ယႂ်ႇ ၸႂ်ထိုင် မီးၸႂ်ႁတ်းႁၢၼ်ၶႃႈဢေႃႈ။ ႁၼ်ၶဝ်ပဵၼ်ၼၼ် ၵူၼ်းလုၵ်ႈဝၼ်းပုတ်ႉၼႆႉ ႁတ်းတႅပ်းတတ်းၸႂ် ၵူၺ်းၽိူဝ်ႇတေၸႂ်လဵၵ်ႉၵေႃႈ သုတ်းသုတ်းၶႃႈ။ ပေႃးၸႂ်ႁတ်းႁၢၼ်ၼႆၵေႃႈ ၽႂ်ဢမ်ႇတၢၼ်ႇၶဝ်လႆႈ၊ ပေႃးထိုင်ၶၢဝ်းၸႂ်လဵၵ်ႉၼႆၵေႃႈ ဢလႃး ဢမ်ႇလဵၵ်ႉတၢၼ်ႇၶဝ်လႆႈ။ ႁၢၼ်ၵေႃႈသုတ်း လဵၵ်ႉၵေႃႈသုတ်းၶႃႈ ၸႂ်ၶဝ်ၼႆႉ။ ထိုင်ပေႃးပူၼ်ႉတီႈၵႂႃႇ မၢင်ပွၵ်ႈၼႆႉ ၶၢဝ်းယၢမ်းႁၵ်ႉၽႂ်ၼႆၵေႃႈ ၶဝ်ဝႃႈႁိုဝ် ၶၢဝ်းယၢမ်းတီႈႁၵ်ႉၽႂ်ၼႃႇ ၵေႃႈၵႂႃႇႁႂ်ႈသုတ်းၶႃႈ ၼႃႇ ၵူၼ်းလုၵ်ႈဝၼ်းပုတ်ႉၼႆႉ။ ၵူၺ်းပေႃးလႆႈတႅပ်းတတ်းၸႂ်ယဝ်ႉၼႆတႄႉ ၸိူင်ႉႁိုဝ်ၵေႃႈ တိုၼ်းဢမ်ႇဢဝ်ၶႃႈ ၼႃႇ ၵူၼ်းလုၵ်ႈဝၼ်းပုတ်ႉ ႁႂ်ႈလူး။ ပေႃးႁၵ်ႉၽႂ်ၵေႃႈ ၵႂႃႇႁႂ်ႈပေႃးသုတ်းၶႃႈ။ ၵူၺ်းပေႃးၸင်းၼႆ ႁဵတ်းၸိူင်ႉႁိုဝ်ၵေႃႈ တိုၼ်းဢမ်ႇဢဝ်ၶႃႈ။ တီႈလမ်ႇလွင်ႈ ငိုၼ်းၼႆႉ ၽၢၼ်ႇမိူဝ်းၵႄႇၶႃႈၼႃႇ၊ ငိုၼ်းၽၢၼ်ႇ ငိုၼ်းၽၢၼ်ႇ ပိူၼ်ႈႁွင်ႉဝႃႈ သထေးငိုၼ်းၽၢၼ်ႇ လဝ်ႈပၢၼ်ႇငိုၼ်းၽၢၼ်ႇ ငိုၼ်းၽၢၼ်ႇမိူဝ်းၶႃႈ။ ၶဝ်ႈမႆႈဢွၵ်ႇၵႂႃႇ ၶဝ်ႈမႆႈဢွၵ်ႇၵႂႃႇ ပိူၼ်ႈႁွင်ႉငိုၼ်းၽၢၼ်ႇ သထေးငိုၼ်းၽၢၼ်ႇ။ ႁဵတ်းသင်လႆႈဝႃႈၼၼ် ၵေႃႈဝႃႈ ၵူၼ်းလုၵ်ႈဝၼ်းပုတ်ႉၼႆႉ ၵဵပ်းငိုၼ်းဢမ်ႇပေႃးယူႇၶႃႈ၊ ၵဵပ်းငိုၼ်းဢမ်ႇပေႃးယူႇ။ ပဵၼ်ၵူၼ်းတီႈမေႃဢုပ်ႇမေႃလၢတ်ႈ ပေႃးၽႂ်လႆႈလၢတ်ႈတေႃႇၶဝ်ၼႆတႄႉၼႃႇ ဢေႃႈ မဝ်းၵႂၢမ်းလၢတ်ႈၶဝ်ဢႃႈ၊ မဝ်းၵႂၢမ်းလၢတ်ႈ မဝ်းၸွမ်းၶဝ်ၵၼ်ၼႃႇ ပေႃးလႆႈလၢတ်ႈတေႃႇၶဝ်။ ၵူၼ်းလုၵ်ႈဝၼ်းပုတ်ႉၼႆႉ ၶဝ်ပဵၼ်ၵူၼ်းမေႃဢုပ်ႇမေႃလၢတ်ႈ သူပ်းမေႃယေႃး ၶေႃးမေႃဢိမ်ႇ မၼ်းဝႃႈၼၼ်ၼႃႇ။ သူပ်းဢွၼ်ႇၼႃႇ သူပ်းဝၢၼ် သူပ်းဢွၼ်ႇမၢၵ်ႈဢွၼ်ႇမီး လႆႈလီၵွပ်ႈသူပ်းတူဝ်ၸဝ်ႈၵဝ်ႇမၼ်းတႄႉတႄႉ ၵူၼ်းလုၵ်ႈဝၼ်းပုတ်ႉၼႆႉၶႃႈၼႃႇ။ သီၵမ်ႉၸူဝ်ႈၸတႃႇသုၼ်ႇတူဝ်တႄႉ ပေႃးသမ်ႉႁၼ်ဝႃႈ ထုၵ်ႇလီလႆႈၸႂ်ႉဢၼ်ပဵၼ်သီၶဵဝ်လႄႈတင်းသီလႅင်ၶႃႈဢေႃႈ။ ထွမ်ႇၽိတ်းၶႃႈ၊ သီၶဵဝ်လႄႈတင်းသီလႅင်ၶႃႈ။ ၵႆႉၵႆႉသႂ်ႇပၼ်ၼႆၵေႃႈ တေပဵၼ်ၽွၼ်းလီတွၼ်ႈတႃႇၶဝ်ၶႃႈဢေႃႈ။ မၼ်းတေၸွႆႈတိုတ်ႉၸၼ်ဢဝ်ႁႅင်းထၢတ်ႈၶဝ်ၼၼ်ႉၶိုၼ်ႈ၊ တိုတ်ႉၸၼ်ဢဝ်ၸူဝ်ႈၶဝ်ၼၼ်ႉၶိုၼ်ႈ။ ပေႃးၸူဝ်ႈၸတႃႇၶိုၼ်ႈၼႆ မၢၵ်ႇဢိုၼ်ႇၵေႃႈ လႅင်းလႆႈလႅၵ်ႈဢဝ်ၶမ်းၶူင်းၶႃႈ၊ လႅၵ်ႈဢဝ်ၶမ်းၶူင်းလႆႈၼႆၶႃႈၼႃႇ။ ၼႆႉပဵၼ်ၵႂၢမ်းၽဵပ်ႇတဵမ်းမၼ်းၵူၺ်းၶႃႈၵႃႈ။ ၵႂၢမ်းၵူၼ်းမိူဝ်ႈၵွၼ်ႇ ၵွပ်ႈၼၼ်ၶႃႈ။ ပေႃးသင်ၶႂ်ႈၸူဝ်ႈၸတႃႇၶဝ်လီၶိုၼ်ႈၼႆ တေလႆႈၸႂ်ႉသီၶဵဝ်လႄႈတင်းသီလႅင်ၶႃႈ။ ၵႆႉၵႆႉသႂ်ႇပၼ်ၶႃႈ။